တၢင်းလူႇ သူႇတေႃႇၵွင်း လီႁူႉတွင်း။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေမႃးဢဝ်ႁူဝ်ၶေႃႈတြႃး တၢင်းလူႇ သူႇတေႃႇၵွင်း လီႁူႉတွင်း မႃးၶႆႈမွၵ်ႇလၢတ်ႈပၼ် ဢူၺ်းၵေႃႉၶဝ် ၵူႈၵေႃႉၵေႃႉၼႆၶႃႈဢေႃႈ။ သူႇတေႃႇၵွင်း ၵူၼ်းလီၶဝ်ၼႆႉ လီယဝ်ႉသမ်ႉ တေႁႂ်ႈလီထႅင်ႈ။ ၶဝ်မေႃလူႇမေႃတၢၼ်းၼႃႇ မေႃဝႆႉၸေႇတၼႃႇ ႁူမ်ၸူမ်းၵႄႇၼပ်ႉ ၼႂ်းၸႂ်ၼႃႇလႄႈ ၸင်ႇတေၵႆႉၵႂႃႇလႆႈ ဢၵျူဝ်းၶျၢမ်းသႃႇလိူဝ်ပိူၼ်ႈၼၼ်ႉယဝ်ႉ။ ၼိုင်ႈ မိူဝ်ႈၶဝ်လႆႈလူႇလႆႈတၢၼ်းသင်သေဢမ်ႇဝႃႈ မေႃဝႆႉသတ်ႉထႃႇၸေႇတၼႃႇ ႁူမ်ၸူမ်းၵႄႇၼပ်ႉ ၼႂ်းၸႂ်ၼႃႇလႄႈ ၸင်ႇလႆႈဢၵျူဝ်းႁၢင်ႈလီၽႃငၢမ်း လႅပ်ႈလဝ်းလိူဝ်ပိူၼ်ႈထႅင်ႈၼႆယဝ်ႉ။ မၢႆသွင် မိူဝ်ႈၶဝ်လူႇတၢၼ်းၼၼ်ႉ ဝႆႉၸႂ်ၼပ်ႉယမ် ရူဝ်ႇသေႇ ပဵၼ်တႄႉပဵၼ်ဝႃႈသေ လူႇၵႂႃႇလႄႈ ၸင်ႇလႆႈဢၵျူဝ်း လုၵ်ႈလၢၼ်ပီႈၼွင်ႉလႄႈ ၵူၼ်းတင်းလၢႆ ရူဝ်ႇသေႇဝႃႈငၢႆႈ ထွမ်ႇၵႂၢမ်းၶဝ်တႄႉတႄႉဝႃႈဝႃႈၼႆယဝ်ႉ။ မၢႆသၢမ် မိူဝ်ႈၶဝ်လူႇယဝ်ႉၼၼ်ႉ ဢမ်ႇၶိုၼ်းတိတ်းႁွႆႈ ဢမ်ႇၶိုၼ်းၵိုတ်းၽိတ်း ၵိၼ်းၼႅင် သေလၢႆၶိုၼ်းသေလႄႈ လူႇၵႂႃႇလီလီငၢမ်းငၢမ်းၼၼ်ႉ ၸၢင်ႈလႆႈဢၵျူဝ်းလႆႈ ၶၢမ်ႇၸႃးတၢင်းၵိၼ်ဢၼ်လီဢၼ်ဝၢၼ် တၢင်းၼုင်ႈဢၼ်လီဢၼ်လႅတ်ႇ တီႈယူႇတၼ်းသဝ်းႁေႃႁိူၼ်း ဢၼ်ၶႅမ်ႉဢၼ်လႅတ်ႇ လႆႈၸႂ်ႉလႆႈသုင်း ၶူဝ်းၶွင်ဢၼ်လီၵူႈမဵဝ်းၼႆယဝ်ႉ။ သီႇ ၶဝ်ႁူႉၸွမ်းၶၢဝ်းယၢမ်းမၼ်းသေလႄႈ လူႇတၢၼ်းၸွမ်းၶၢဝ်းယၢမ်း ဝၼ်းသိၼ်ဝၼ်းထမ်း ၶၢဝ်းယၢမ်းလူႇသၢင်ႇၵၢၼ်းၶဝ်ႈဝႃႇ လူႇၽႃႈၵထိၼ်ႇ ၶၢဝ်းယၢမ်းၶၢမ်ႇသၢင်ႇၺၢပ်ႈၸၢင်း ၶၢဝ်းယၢမ်းႁပ်ႉပီမႂ်ႇၸႃႉၵႂႃႇ ႁူႉၸွမ်းတွင်းၸွမ်းၼႃႇသေလႄႈ လူႇၸွမ်းၶၢဝ်းယၢမ်း ၶိင်ႇလႂ်ၶႃႈၼၼ်ႉ ဢမ်ႇလုတ်ႈဢမ်ႇႁၢမ်းဝႆႉလႄႈ ၸၢင်ႈလႆႈဢၵျူဝ်းမၼ်း ၶၢဝ်းလီၵေႃႈ လႆႈလီ ၶၢဝ်းဢၼ်လူဝ်ႇဢွင်ႇၽၢႆႇပိင်ႇၺႃႇ ၸၼ်ႉထၢၼ်ႈၼႆၵေႃႈလႆႈဢွင်ႇ ၶၢဝ်းလႆႈဢုၵ်ႉၸႃႇမၢၵ်ႈမီးၼႆၵေႃႈ လႆႈငၢႆႈလူမ်ၸႂ် ၶၢဝ်းလီပဵၼ်ႁေႃပဵၼ်ႁိူၼ်းၼႆၵေႃႈ ဢမ်ႇလုတ်ႈဢမ်ႇႁၢမ်း ၶၢဝ်းလႆႈဢယႃႇဢထူးၼႆၵေႃႈ လႆႈပၼ် ၶၢဝ်းလီလႆႈၵုသူဝ်ႇတၢင်းလီ တႃႇၼ သီႇလ ၽႃႇဝၼႃႇ ၶၢဝ်းလႆႈမင်ႇၵလႃႇတၢင်းလီ မဵဝ်းလႂ်ၵေႃႈ ဢမ်ႇလုတ်ႈဢမ်ႇႁၢမ်း လႆႈငၢႆႈငၢႆႈလီလီ ၸွမ်းၵူႈၶၢဝ်းယၢမ်းၼၼ်ႉယဝ်ႉ။ မၢႆႁႃႈ မိူဝ်ႈလူႇၼၼ်ႉ ဢမ်ႇပၼ်လေႃးၽ တေႃးသ မေႃးႁ မႃးၵဝ်းႁူဝ်ၸႂ် ဢမ်ႇယွင်ႈယေႃးတူဝ်ၸဝ်ႈၵဝ်ႇ ဢမ်ႇသႄႉၼႄးၶၢတ်ႈဢၵႄးပိူၼ်ႈ ဢၼ်ဝႃႈမီးႁဝ်းၵူၺ်းလႆႈလူႇ သူၸိူဝ်းၼႆႉၶဝ်ၸိူဝ်းၼၼ်ႉ ပႅတ်ႈလၢႆၼႃႇ ဢမ်ႇလႆႈလူႇမိူၼ်ႁဝ်း ဢမ်ႇမီးၸႂ်ဝႃႈႁင်းၽႂ် လွတ်ႈဢပျႅတ်ႈလွတ်ႈတၢင်းၽိတ်းဝႆႉ ပေႃးဝႃႈၼႆ ၵႂႃႇပဵၼ်ၸၢတ်ႈလႂ်ပၢၼ်လႂ်ၵေႃႈယႃႇ ဢုၵ်ႉၸႃႇၸေးၸိမ်ႇၶူဝ်းၶွင်ႁဝ်းၼၼ်ႉ ၶဵၼ်လူင်ရၢၼ်ႇသူႇႁႃႈပႃးဢမ်ႇယႃႉ ဢမ်ႇၵဝ်းလႆႈ ဢမ်ႇမီးလွင်ႈလူႉလွင်ႈသုမ်းသင်သေယဝ်ႉ လႆႈၶၢမ်ႇၸႃးၸၢမ်ႇၸႃးတၢင်းလီတၢင်းငၢမ်းၼၼ်ႉယဝ်ႉ။ ၼႆႉဢင်ႇၵႃႇမၼ်းမီးပဵၼ်ႁႃႈပႃး ပေႃးႁဵတ်းႁႂ်ႈတဵမ်ထူၼ်ႈတင်းႁႃႈပႃးၶႅၼ်းလီ မိူၼ်လႆႈဢပူဝ်ႇသူႉ ဢၼ်ထႅမ်မၼ်းထႅင်ႈသေဢမ်ႇၵႃး ဢၵျူဝ်းထူးတြႃး ဢၼ်တေပၼ်မႃး ၸွမ်းၵုသူဝ်ႇႁဝ်းၼၼ်ႉၵေႃႈ ယင်းမီးတင်းၼမ် ၶႅၼ်းတဵမ်ထူၼ်ႈလီၼႃႇယဝ်ႉ။ ပေႃးဢမ်ႇမေႃဢဝ် ဢထူးမၼ်းၼႆ လႆႈၵုသူဝ်ႇယူဝ်းယူဝ်း ဢၵျူဝ်းဢမ်ႇပေႃးၵႂၢင်ႈပေႃးတဵမ်လိူဝ်ၼၼ်ႉလႄႈ ၶႅၼ်းတေႃႈဢွၼ်ၵၼ်ဝႆႉၸႂ် မိူၼ်ၵူၼ်းလီ သူႇတေႃႇၵွင်းၶဝ်ၸဝ်ႈၼၼ်ႉသေလႄႈ ႁႂ်ႈလႆႈဢၵျူဝ်းတၢင်းလီ တေႃႇထိုင်မိူင်းၽီၼိပ်ႉပၢၼ်ႇ ၵၼ်သေၵမ်းလူၺ်ႈတႃႉ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၼိူဝ် ၵူဝ်ႇၵႄး ၼႂ်းပပ်ႉတြႃးၼႆၶႃႈဢေႃႈ။ ၶႃႈႁဝ်းႁၼ်မၼ်းမီးၽွၼ်းလီၼႃႇလႄႈ ၼင်ႇႁိုဝ်ႁဝ်းႁႃး သူႁဝ်းႁႃး ပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈ ပေႃးတေလႆႈမေႃယိူင်ႈလွင်ႈတၢင်းလီၶဝ် လွင်ႈတၢင်းလူႇတၢင်းတၢၼ်းၶဝ်ၼႆလႄႈ ၶႃႈႁဝ်းၵေႃႈလႆႈမႃးႁေႃးလၢတ်ႈပၼ်ဢူၺ်းၵေႃႉၶဝ် ႁဝ်းမႃးတိုၵ်းသူၼ်းၵၼ်သေ သိုပ်ႇႁဵတ်းလွင်ႈတၢင်းလီတၢင်းငၢမ်းၵႂႃႇ။ သင်ဝႃႈထိုင်မႃးၸၢတ်ႈၼႃႈပၢၼ်လိုၼ်း ယႃႇႁႂ်ႈႁဝ်းလႆႈမႃးတုၵ်ႉၶၶၢၼ်ၸႂ် ႁႂ်ႈႁဝ်းလူဝ်ႇသင်ၵေႃႈ ႁႂ်ႈပဵၼ်ၼင်ႇၵၢင်ၸႂ်ႁဝ်းသေၵမ်း ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ႁႂ်ႈၵူၼ်းထွမ်ႇမၼ်းလႄႈ ၵူၼ်းႁေႃးမၼ်း လႆႈဢၵျူဝ်းၽွၼ်းလီမိူၼ်ၼင်ႇၵၼ်။ ႁႂ်ႈႁဝ်းႁႃးလႆႈမီးၸႂ်ၶုၵ်းၸႂ်လႆႈ ၶႆႈၸႂ်ထိုင်လွင်ႈတၢင်းလီ မေႃႁဵတ်းလွင်ႈတၢင်းလီ။ သင်ဝႃႈၸၢတ်ႈၼႃႈပၢၼ်လိုၼ်း ႁႂ်ႈႁဝ်းႁႃး ပဵၼ်ၵူၼ်းၵေႃႉဢၼ်မူတ်းၵိလေႇသႃႇ မူတ်းၵိလေႇသႃႇသေ ပဵၼ်ၵူၼ်းၵေႃႉဢၼ်မီးၸႂ်သိၼ်ၸႂ်ထမ်းၵႂႃႇၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သင်ဝႃႈၶႃႈႁဝ်းႁေႃးၵႂႃႇလၢတ်ႈၵႂႃႇၽိတ်း မီးတီႈၽိတ်းတီႈပိူင်ႈၼႆ ၶႃႈႁဝ်းၼၢင်းမျႃႉဝဵင်းမိူင်းမိတ်ႈ ယူႇတီႈၼႆႈသေ ယွမ်းၼွမ်းဢူၺ်းၵေႃႉၶဝ်ၵူႈၵေႃႉယူႇၶႃႈ။ ၶွပ်ႈၸႂ်ယႂ်ႇၼမ်။